မိူဝ်ႈၵွၼ်ႇ ၵွၼ်ႇၸင်ႇမီးမႃထိူၼ်ႇႁၢၼ်မႅၼ်ႈမႃႉၼုမ်ႇၼုမ်ႇတူဝ်ၼိုင်ႈ မၼ်းၶႂ်ႈဢဝ်ႁဵတ်းတၢင်းၵိၼ်ဝၢၼ်တႃႇမၼ်း။ ၵူၺ်းၵႃႈ ၼင်ႇႁိုဝ်တေထိုင်မႃးၼႂ်းမိုဝ်းမၼ်းၼၼ်ႉ မၼ်းဢမ်ႇၸၢင်ႈဝူၼ်ႉၼင်ႇႁိုဝ် ၼင်ႇႁိုဝ်တေမိူၼ်ၼင်ႇၸႂ်ၵဝ်မႃးၼၼ်ႉ ၵဝ်တေလေႃႉလႅၼ်မၼ်းလူးၵွၼ်ႇ။ ဢွၼ်တၢင်းသုတ်း မၼ်းပိုၼ်ၽၢဝ်ႇတူဝ်မၼ်းဝႃႈ ပဵၼ်မေႃယႃဢၼ်ၸိုဝ်ႈသဵင်လိုဝ်းလင်ၵေႃႉၼိုင်ႈ။ လိူဝ်ၼၼ်ႉဢမ်ႇၵႃး သမ်ႉပၢႆၽၢဝ်ႇဝႃႈ မၼ်းယၢမ်ႈၵႂႃႇႁွတ်ႈမႃးၵူႈတီႈၵူႈဢွင်ႈသေ ယူတ်းယႃပၼ်ပိူၼ်ႈၶႅၼ်းမႃးတင်းၼမ်တင်းလၢႆ။ ၽိူဝ်ႇမၼ်းၽၢဝ်ႇၼႄၵႂႃႇၼင်ႇၼၼ်ယဝ်ႉ သမ်ႉဝႃႈ တၢင်းပဵၼ်မဵဝ်းလႂ်သေဢမ်ႇဝႃႈ ပေႃးမႃးၸူးယႃၼႆ တေယူတ်းယႃပၼ်ႁႂ်ႈၸဵဝ်းၸိုၼ်ႈၸဵဝ်းၶႅၼ်း။ ၵူၺ်းၵႃႈ မႃႉလၵ်းလႅမ်ၼႃႇလႄႈ လွၵ်းလၢႆးဢၼ်မႃထိူၼ်ႇၵၢင်ဝႆႉၼၼ်ႉ မၼ်းပွင်ႇၸႂ်လီလီ။ ယွၼ်ႉၼၼ်လႄႈ မၼ်းၸင်ႇဝူၼ်ႉဝႃႈ ႁႂ်ႈမႃထိူၼ်ႇၵူတ်ႉငေႃးၼၼ်ႉ လႆႈၵၢၼ်ႁဵၼ်းၵႂႃႇၵွၼ်ႇၼႆသေ ႁဵတ်းၵႅင်ႈၶဝ်ႈၸူးၼႂ်းလွၵ်းမၼ်းႁၢင်ႈၵၢင်ဝႆႉၼၼ်ႉ။ မၼ်းၵႂႃႇၸူးမႃထိူၼ်ႇသေလၢတ်ႈဝႃႈ ႁၢမ်လူင်သဵၼ်ႈၼိုင်ႈၸူၵ်ႉတိၼ်ၵဝ် ယွၼ်ႉၸဵပ်းၼႃႇလႄႈ ၶႅၼ်းတေႃႈယႃပၼ်ၵဝ်သေၵမ်း။ မႃထိူၼ်ႇၵေႃႈၸူမ်းသေႁပ်ႉႁွင်းၵႂႃႇ ၼႄတူၺ်းလူး ၸဵပ်းၸဝ်ႈၵဝ်ႇမီးလႆႈဢေႈ။ မၼ်းဝႃႈၼင်ႇၼႆၵမ်းၼၼ်ႉ မႃႉၸင်ႇယုၵ်ႉတိၼ်မၼ်းတၢင်းလင်သွင်ၶွၼ်သေ လေႃႉထိပ်ႇသႂ်ႇၼႃႈမႃထိူၼ်ႇ ဢၼ်ႁဵတ်းၵႅင်ႈယွၼ်းတူၺ်းႁွႆးၸဵပ်းမၼ်းၼၼ်ႉ။ ယွၼ်ႉၵိုင်ႉၵၢင်ႉၼႃႇလႄႈ မႃထိူၼ်ႇဢမ်ႇတၼ်းငိူင်ႉဝႄႈသင်သေ မူပ်ႇထူၵႂႃႇ ယွၼ်ႉႁွႆးၸဵပ်းမၼ်းၼၼ်ႉယူႇယဝ်ႉ။ မႃႉတႄႉ ယွၼ်ႉဢွင်ႇပေႉၶဵၼ် ဢၼ်ဢၢင်ႈႁဵတ်းၵိၼ်တေႃႇဢသၢၵ်ႈမၼ်းလႄႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းဝႆႉ။ လိူဝ်သေၼၼ်ႉဢမ်ႇၵႃး ယွၼ်ႉဝႃႈ တၢင်းၶႆႈၸႂ်မၼ်းဢွင်ႇၵႂႃႇလႄႈ မီးတၢင်းႁူမ်ၸူမ်းသေ ႁွင်ႉႁေႇမၢင်ႇသေလႄႈ လႅၼ်ႈပၢႆႈၵႂႃႇပႅတ်ႈယူႇယဝ်ႉ။ ဢပုမ်ႇႁူဝ်ၼႆႉ သွၼ်ပၼ်ဝႃႈ လွၵ်းလၢႆးလိင်ႉလႅၼ်ပိူၼ်ႈၼၼ်ႉ ပေႃးမီးၺၢၼ်ႇၵေႃႈ ၸၢင်ႈပူၼ်ႉလွတ်ႈလႆႈယူႇၼင်ႇၵဝ်ႇ၊ ပေႃးဝႆးၵေႃႈ ၸၢင်ႈၵိၼ်ၼိူဝ်ၽူႈထိူင်းထိူဝ်ႉလႆႈယူႇ။ တႃႇတွပ်ႇတႅၼ်းလွင်ႈႁုၵ်ႉႁၢႆႉၼႆႉ ဢမ်ႇၸႂ်ႈလၢႆးဢူၼ်ႈဢွၼ်ႇၼၼ်ႉယဝ်ႉ။ ဢပုမ်ႇႁဝ်းလႆႈသုတ်းတီႈၼႆႈယဝ်ႉၶႃႈ။ ယႃႇလိုမ်းၸွႆႈပၼ်ႁႅင်း တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ လႄႈ တဵၵ်းဝႆႉပၼ်ပၢႆးႁိင်ႇလမ်လမ်သေၵမ်းၶႃႈ။ လိုၼ်းသုတ်း ၶွပ်ႈၸႂ်ပီႈၼွင်ႉၽူႈၶဝ်ႈမႃးပၼ်ႁႅင်းၶႃႈႁဝ်းတင်းသဵင်ႈၵူႈၵေႃႉယူႇ။